မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသဵဝ်ႇ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း တင်းမူတ်းတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 12 လိူၼ်ထူၼ်ႈ 11 ပီ 2021 ၶႃႈ။ ၼႂ်းတွၼ်ႈလၢႆးၵၢၼ် ၼႂ်းဝၼ်းမိူဝ်ႈၼႆႉတႄႉၵေႃႈ တေဢွၼ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်းၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈ ၽၵ်းမီႇၼႆၶႃႈၼႃႇ ၽၵ်းမီႇၽၵ်းႁေႃႇၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈၵိၼ်ယဝ်ႉ မၼ်းတေမီးၽွၼ်းလီၸိူင်ႉႁိုဝ် လႄႈၸိူင်ႉၼႆၶႃႈၼႃႇ မၼ်းမီးၽွၼ်းလီၽွၼ်းၸႃႉ တွၼ်ႈတႃႇပၢႆးယူႇလီႁဝ်းၶႃႈ ၸိူင်ႉႁိုဝ်လၢႆလၢႆ ဢၼ်ဝႃႈၼၼ်ႉ မိူဝ်ႈၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်း မႃးလဵပ်ႈႁဵၼ်းတူၺ်းၼႆၶႃႈၼေႃႈ။ ဢေႃႈၶႃႈ ၽၵ်းမီႇႁေႃႇၼေႃႈ ပဵၼ်တီႈဢၼ်ႁဝ်းၶႃႈႁူႉၸၵ်းၵၼ်လီယူႇယဝ်ႉလႄႈ ပဵၼ်မဵဝ်းဢၼ်ဢမ်ႇၶၢတ်ႇလႆႈ ၼႂ်းႁွင်ႈမိုဝ်ႉၼေႃႈ ၼႂ်းႁွင်ႈႁုင်မိုဝ်ႉဢၼ်ၼိုင်ႈၼၼ်ႉယဝ်ႉ။ ၵူၺ်းၵႃႈဝႃႈ ၽၵ်းမီႇႁေႃႇ တေမီးၽွၼ်းလီၸိူင်ႉႁိုဝ်ၼႆၼၼ်ႉတႄႉၵေႃႈ ယင်းတိုၵ်ႉပဵၼ်တီႈႁူႉၸၵ်းၵၼ်ဢေႇဝႆႉယူႇၼႆၶႃႈ။ ၽူႈထွမ်ႇလၢႆးၵၢၼ်ႁဝ်းၶႃႈ ၶႃႈယုမ်ႇယမ်ဝႃႈ ၵူႈၵေႃႉတေလႆႈၸႂ်ၵိၼ်ၽၵ်းႁေႃႇၼႃႇ၊ ၽႂ်လႆႈတေလႆႈၸႂ်ၵိၼ်ပၼ်မၼ်းၼိုင်ႈၶႃႈၼေႃႈ။ မၢင်ၵေႃႉတႄႉၵေႃႈဝႃႈ ဢူဝ်း ႁဝ်းဢမ်ႇလႆႈၸႂ်ၼႆၶႃႈၼႃႇ။ ပေႃးဝႃႈမႃးထွမ်ႇယဝ်ႉတႄႉၵေႃႈ ယုမ်ႇယမ်ဝႃႈ ပီႈၼွင်ႉၶႃႈၵေႃႈ တေႁူႉၶႃႈၼေႃႈ ဝႃႈမၼ်းပၼ်ၽွၼ်းလီသင်ႁဝ်းၸိူင်ႉႁိုဝ်ၼႆၼႃႇ။ တီႈၼႂ်းၽၵ်းမီႇႁေႃႇၼၼ်ႉၶႃႈ မၼ်းတေမီးထၢတ်ႈဢၼ်မီးၸိုဝ်ႈဝႃႈ ဢေႃႇရိသိၼ်ႇ ၼႆၶႃႈဢေႃႈ။ မၼ်းတေပဵၼ်ထၢတ်ႈဢၼ်ပၼ်ဢၢႆၽၵ်းမီႇႁေႃႇၼၼ်ႉယဝ်ႉၼႆၶႃႈ။ ပဵၼ်ထၢတ်ႈဢၼ်ပၼ်ဢၢႆၽၵ်းမီႇႁေႃႇၼၼ်ႉယဝ်ႉ။ ထၢတ်ႈဢၼ်ၼႆႉပဵၼ်ၽွၼ်းလီတေႃႇပၢႆးယူႇလီတႄႉတႄႉဝႃႈဝႃႈ။ ဢမ်ႇဝႃႈတေၵိၼ်ဢၼ်လိပ်းႁိုဝ် ဢၼ်ႁုင်သုၵ်းၵေႃႈယဝ်ႉ ဢမ်ႇႁဵတ်းႁႂ်ႈထၢတ်ႈဢၼ်ၼႆႉယွမ်းလူင်းၵႂႃႇလႆႈၼႆဝႃႈ။ ၸွမ်းၼင်ႇၽူႈၶူၼ်ႉၶႂႃႉၶဝ် လႆႈၼႄႉၼမ်းပၼ်ၼၼ်ႉ ႁႂ်ႈၵိၼ်ၽၵ်းမီႇႁေႃႇ ၼိုင်ႈဝၼ်းလႂ် 7 ထိုင် 12 ၵိပ်ႇ ဢမ်ႇၼၼ်ၵေႃႈ ၵိၼ်ဢမ်ႇပူၼ်ႉၼိုင်ႈႁူဝ်ဢွၼ်ႇၸိူဝ်းၼႆႉၼႆၶႃႈဢေႃႈ။ ဢမ်ႇဝႃႈတေၵိၼ်ၽၵ်းမီႇႁေႃႇလိပ်းႁိုဝ် ၽၵ်းမီႇသုၵ်း လေႃးၽၵ်း လေႃးၼႂ်းၽၵ်းၵေႃႈယဝ်ႉ လႆႈၽွၼ်းလီတွၼ်ႈတႃႇပၢႆးယူႇလီမိူၼ်ၵၼ်။ ၽၵ်းမီႇႁေႃႇၼႆႉ မီးၽွၼ်းလီမိူၼ်ၸိူင်ႉၼင်ႇ ၼိုင်ႈ ၸွႆႈယူတ်းယႃဝတ်းၼႆၶႃႈ။ ၼႂ်းၽၵ်းမီႇႁေႃႇၼၼ်ႉၶႃႈၼေႃႈ မၼ်းတေမီးထၢတ်ႈဢၼ်ၸွႆႈႁႄႉၵင်ႈတၢင်းပဵၼ်ၼႂ်းတူဝ်ၶိင်းလႆႈလႄႈ သင်ဝႃႈပဵၼ်ဝတ်းၼႆၸိုင် ဢဝ်ၽၵ်းမီႇႁေႃႇသွႆးၼၼ်ႉ ႁေႃႇၸေႈသႂ်ႇ တီႈၼႂ်းၼမ်ႉမႆႈသေလႄႈ ထွင်ႇဢဝ်ၼမ်ႉမၼ်းမႃးၵိၼ် ပေႃးၼႆၸိုင် တေႁႂ်ႈတၢင်းပဵၼ်ဝတ်းၼၼ်ႉ ၸဵဝ်းၶိုၼ်ႈၶႅၼ်းၼႆၶႃႈၼေႃႈ ၸဵဝ်းၸိုၼ်ႈၶႅၼ်းမႃးယူႇယဝ်ႉၼႆၶႃႈဢေႃႈ။ ၵမ်းၼႆႉသွင်ၶႃႈ လူတ်းယွမ်းၶႆမၼ်းၼႂ်းလိူတ်ႈ။ သင်ဝႃႈၵိၼ်ၽၵ်းမီႇႁေႃႇၵူႈဝၼ်းၼႆၸိုင် မၼ်းတေၸွႆႈလူတ်းယွမ်းၶေႃႇလႅတ်ႉသတရွလ်ႇလႄႈ ၶႆမၼ်းတီႈၼႂ်းသဵၼ်ႈလိူတ်ႈ ဢၼ်မီးၽွၼ်းၸွႆႈလူတ်းယွမ်းတၢင်းပဵၼ်ႁူဝ်ၸႂ်ၼၼ်ႉယဝ်ႉ။ ၶေႃႈထီႉသၢမ်ၶႃႈ လူတ်းယွမ်းတိုဝ်ႉတၢင်းတႃႇပဵၼ်ၵႅၼ်ႇသႃႇ။ ႁွင်ႈၵၢၼ်လူင်ၾၢႆႇတၢင်းပဵၼ်ၵႅၼ်ႇသႃႇမိူင်းဢမေႇရိၵႃႇ NCI လၢတ်ႈၼႄဝႃႈ ၽၵ်းမီႇႁေႃႇ မီးၼမ်ႉၵတ်ႉႁႄႉၵင်ႈတၢင်းပဵၼ်ၵႅၼ်ႇသႃႇလႆႈ ၸွမ်းလူၺ်ႈထၢတ်ႈဢၼ်မီးၼႂ်းၽၵ်းမီႇႁေႃႇၼၼ်ႉ တေၸွႆႈလူတ်းယွမ်း လွင်ႈဢၼ်တေပဵၼ်ၼိူဝ်ႉလိူဝ်ၼၼ်ႉမႃး ဝႃႈၸိူင်ႉၼင်ႇၼႆဢေႃႈ။ သီႇၶႃႈၼေႃႈ ယႃႁွႆးၸဵပ်းတီႈၽိဝ်ၼင်။ သင်ဝႃႈၽိဝ်ၼင်ႁဝ်းမီးႁွႆးၸဵပ်းယဵၼ်းမႃး ၶူမ်းၶူမ်းၵၢႆးၵၢႆး ဢွၵ်ႇတုမ်ႇလႅင်လႅင် ၶူမ်းၵၢႆးထိုင်တီႈမီးၵဵတ်းၸိူဝ်းၼႆႉ ဢဝ်ၼမ်ႉမၼ်းၶႃႈၼေႃႈ ဢဝ်ၼမ်ႉမၼ်းတီႈၽၵ်းမီႇႁေႃႇၼၼ်ႉ မႃးတႃးတီႈၽိဝ်ၼင်ႁဝ်း ပေႃးၼႆၸိုင် တေၸွႆႈလူတ်းယွမ်းလွင်ႈႁွႆးၸဵပ်းလႄႈ လူတ်းယႃၶူမ်းၼၼ်ႉ ႁႂ်ႈႁၢႆၵႂႃႇလႆႈယူႇၼႆဢေႃႈ။ ႁႃႈၶႃႈ ၵႄႈၶႆပၼ်ႁႃၶူၼ်ႁူဝ်ႁူင်ႈ။ ထၢတ်ႈဢၼ်ယူႇဝႆႉတီႈၼႂ်းၽၵ်းမီႇႁေႃႇၼၼ်ႉ တေၸွႆႈလူတ်းယွမ်း ၵူၼ်းဢၼ်မီးပၼ်ႁႃၶူၼ်ႁူဝ်ႁူင်ႈလႆႈယဝ်ႉ။ သွႆးဢဝ်ၽၵ်းမီႇႁေႃႇမၢင်မၢင် သႂ်ႇလေႃးၼမ်ႉမၼ်း တႃးၶူၼ်ႁူဝ်ယဝ်ႉ ၼူတ်ႈသႂ်ႇတီႈၵွၵ်းႁူဝ်ႁဝ်းၼၼ်ႉ ၼင်ႁူဝ်ႁဝ်းၵေႃႈ တေၵႅၼ်ႇၶႅင်မႃးၼႆၶႃႈ။ ႁူၵ်းၶႃႈ လူတ်းယွမ်းလွင်ႈၸဵပ်းၸွမ်းၶေႃႈတေႃႇ။ ၽွၼ်းလီၽၵ်းမီႇႁေႃႇၼၼ်ႉ ႁဵတ်းႁႂ်ႈလိူတ်ႈလႅၼ်ႈလႆႈလီလီမႃးလႄႈ ၸင်ႇလႆႈၸွႆႈလူတ်းယွမ်းလွင်ႈၸဵပ်းၸွမ်းလုပ်ႇတေႃႇ ၶေႃႈတေႃႇ တီႈတူဝ်ၶိင်းႁဝ်းမႃးယဝ်ႉ။ ၵူၺ်းဢမ်ႇၵႃး လူတ်းယွမ်းလွင်ႈၸဵပ်းမိူဝ်ႈၽွင်းတိၼ်ပိၼ်ႈၸိူဝ်းၼၼ်ႉၼႆၶႃႈဝႃႈ။ ၶေႃႈထီႉၸဵတ်းၶႃႈ ႁႄႉၵင်ႈမႅင်းၶူပ်း။ ၵူၼ်းမိူဝ်ႈပၢၼ်ၵွၼ်ႇၶဝ် တေဢဝ်ၽၵ်းမီႇႁေႃႇၼႆႉၶႃႈၼႃႇ ပဵၼ်ယႃႁႄႉၵင်ႈယုင်း။ မိူဝ်ႈၽွင်းၵႂႃႇတီႈၼႂ်းထိူၼ်ႇလႄႈ ဢဝ်ၽၵ်းမီႇႁေႃႇသႂ်ႇလေႃးၶီႈၽိုင်ႈယဝ်ႉ မႃးတႃးၸွမ်းၶႅၼ်သေ ဢၢႆၽၵ်းမီႇႁေႃႇၼၼ်ႉ ႁဵတ်းႁႂ်ႈဢမ်ႇမီးမႅင်းမႃးသုၵ်ႉယုင်ႈၸွမ်းႁဝ်းၼႆၶႃႈဝႃႈ။ ၶေႃႈထီႉပႅတ်ႇၶႃႈၼေႃႈ ထွၼ်ၼၢမ်ၸူၵ်ႉလၢႆး။ သင်ၸိူဝ်ႉဝႃႈ မီးၼၢမ်ၸူၵ်ႉမိုဝ်းမႃး ပေႃးၼႆၸိုင် ႁႂ်ႈၸွႆးဢဝ်ၽၵ်းမီႇႁေႃႇၼၼ်ႉ မၢင်မၢင်သေလႄႈ သႂ်ႇၼိူဝ်ႁွႆးၼၢမ်ၸူၵ်ႉၼၼ်ႉလႄႈ ဢဝ်ၽႅၼ်ႇမတ်ႉတဵၵ်းလူင်းၵႂႃႇ ဢမ်ႇႁိုင်ၵေႃႈ ၼၢမ်တေလုတ်ႈဢွၵ်ႇမႃးယူႇၼႆၶႃႈ။ ဢၼ်ၼႆႉၶႃႈ တိုၵ်ႉႁူႉၵူၺ်းၶႃႈၼႆႉၼႃႇ ၶေႃႈထီႉပႅတ်ႇၼႆႉၶႃႈၼေႃႈ။ မၢင်ပွၵ်ႈၼႆႉ ၼၢမ်ဝႃႈသဵၼ်ႈဝႃႈၸူၵ်ႉႁေ ၶဝ်ႈၵႂႃႇမီးဝႆႉၼႂ်းၼိူဝ်ႉႁဝ်းၼၼ်ႉၼႃႇ တေႁဵတ်းႁိုဝ်ဢဝ်ဢွၵ်ႇလႃႇၼႆၼႆၼေႃႈ။ ၵမ်းၼႆႉတႄႉၵေႃႈ ႁူႉလၢႆးမၼ်းယဝ်ႉၶႃႈၼႃႇ ပွတ်းဢွၼ်ႇတွၼ်ႈၼိုင်ႈၶႃႈ။ ၶေႃႈထီႉၵဝ်ႈၶႃႈ ယူတ်းယႃသိဝ်။ လိူဝ်သေၼမ်ႉၵတ်ႉႁႄႉၵင်ႈၸိူဝ်ႉမႅင်းယဝ်ႉ ယင်းၸွႆႈၶႃႈႁႅမ်ၸိူဝ်ႉမႅင်းပႅၵ်ႉထီးရီးယႃးလႆႈထႅင်ႈ။ ၵူၼ်းၵမ်ႈၽွင်ႈ ဢဝ်ၽၵ်းမီႇႁေႃႇၼၼ်ႉ မႃးယူတ်းယႃသိဝ်ၶဝ်ၵႂႃႇ လူၺ်ႈၸႂ်ႉၽၵ်းမီႇႁေႃႇသွႆးမၢင်မၢင် သႂ်ႇလူင်းတီႈမီးသိဝ်ၼၼ်ႉ ဝႃႈၼႆဢေႃႈ။ ၶေႃႈထီႉ 10 ၶႃႈ လူတ်းယွမ်းဢၢႆတိၼ်မဵၼ်။ ၵူၼ်းၵေႃႉဢၼ်မီးဢၢႆတိၼ်မဵၼ်ၼၼ်ႉ ႁႂ်ႈတမ်ဢဝ်ၽၵ်းမီႇႁေႃႇ သႂ်ႇလူင်းတီႈၼႂ်းၼမ်ႉဢုၼ်ႇလႄႈ ဢဝ်တိၼ်ၸေႈသႂ်ႇၼႂ်းၼမ်ႉဝႆႉ တွၼ်ႈတႃႇလူတ်းယွမ်းဢၢႆတိၼ်မဵၼ်ၼၼ်ႉ လႆႈယူႇယဝ်ႉၼႆၶႃႈဢေႃႈ။ ဢမ်ႇၸႂ်ႈဝႃႈ ၵိၼ်ၽၵ်းမီႇႁေႃႇယဝ်ႉ တေမီးၽွၼ်းလီၵူႈၵေႃႉ။ ၵူၼ်းၵမ်ႈၽွင်ႈ ၸိူဝ်းဢမ်ႇထုၵ်ႇလီၵိၼ်ၽၵ်းမီႇၵေႃႈမီးၼႆၶႃႈၼေႃႈ။ မိူၼ်ၼင်ႇ မႄႈပႃးတွင်ႉလႄႈ မႄႈလဵင်ႉၼူမ်းၸိူဝ်းၼႆႉ ဢမ်ႇထုၵ်ႇလီၵိၼ်မၼ်းၼေႃႈ။ မၼ်းတေၸၢင်ႈႁဵတ်းႁႂ်ႈထၢတ်ႈဢႃႇႁႃႇရ ၼူမ်းလႅၵ်ႈလၢႆႈၵႂႃႇၼႆၶႃႈဝႃႈ။ ဢယႃႇသႃႇၶႃႈၼေႃႈ ဢယႃႇသႃႇၼမ်ႉၼူမ်းလႅၵ်ႈလၢႆႈၵႂႃႇ။ ၵူၼ်းမီးတၢင်းပဵၼ်ၵိုၵ်းတူဝ် ဢၼ်တေလႆႈၵိၼ်ယႃႈႁႄႉၵင်ႈလွင်ႈမဵတ်ႉလိူတ်ႈၶႅင်လႄႈ ယႃႈလူႉမဵတ်ႉလိူတ်ႈ ယႃႈလူႉမဵတ်ႉလိူတ်ႈယူႇတႃႇသေႇၼၼ်ႉ ဢမ်ႇထုၵ်ႇလီၵိၼ်ၼမ်ႁႅင်းၼႃႇ တေၸၢင်ႈပဵၼ်လိူတ်ႈၸၢင်လႆႈ။ ဢမ်ႇထုၵ်ႇလီဢဝ်ၽၵ်းမီႇႁေႃႇၼၼ်ႉၶႃႈၼေႃႈ မႃးတႃးမႃးထူ တီႈၽိဝ်ၼင်ၵမ်းသိုဝ်ႈ ၸၢင်ႈႁဵတ်းႁႂ်ႈၼိူဝ်ႉၼင်မႆႈမႃး။ ထႅင်ႈၶေႃႈၼိုင်ႈ ၵူၼ်းဢၼ်တေၶဝ်ႈၽႃႇတတ်းၼၼ်ႉ ထုၵ်ႇလီၵိုတ်းလိုဝ်ႈၵိၼ်ၽၵ်းမီႇႁေႃႇ ဢွၼ်တၢင်းတေၽႃႇတတ်း 2 ဝူင်ႈ။ ၵွပ်ႈပိူဝ်ႈဝႃႈ မိူဝ်ႈၽွင်းၽႃႇတတ်းၼၼ်ႉ ၸၢင်ႈႁဵတ်းႁႂ်ႈလိူတ်ႈဢွၵ်ႇၼမ်လႆႈၼႆဢေႃႈ။ ထႅင်ႈၶေႃႈၼိုင်ႈၶႃႈၼေႃႈ ၵူၼ်းဢၼ်ဢမ်ႇမႅၼ်ႈၽၵ်းမီႇႁေႃႇမၢင်ၵေႃႉ တေၸၢင်ႈပဵၼ်တွင်ႉၸဵပ်း ၶႆႈႁၢၵ်ႈလႄႈ ႁူဝ်ၶႆႈႁူဝ်မဝ်းၸိူဝ်းၼႆႉမႃးယဝ်ႉၼႆဢေႃႈ။ သမ်ႉဝႃႈၽၵ်းမီႇႁေႃႇၶႃႈၼေႃႈ သမ်ႉဝႃႈၽၵ်းမီႇႁေႃႇ တေမီးၽွၼ်းလီၼႆသေတႃႉ သင်ဝႃႈၵိၼ်ၼမ်ၼႃႇပူၼ်ႉတီႈလႄႈ ၵိၼ်ၼမ်မႃးၶၢဝ်းႁိုင်ပေႃးၼႆၸိုင် တေၸၢင်ႈမီးၽွၼ်းတုမ်ႉယွၼ်ႈတေႃႇတူဝ်ၶိင်းႁဝ်းမႃးလႄႈ မိူၼ်ၼင်ႇတုမ်ႉတိူဝ်ႉႁႂ်ႈလိူတ်ႈၵၢမ်ႇလႆယၢပ်ႇ ၸွမ်းလူၺ်ႈမၼ်းမီးထၢတ်ႈဢၼ်ၸၢင်ႈၵိုတ်းလိုဝ်ႈလႆႈမဵတ်ႉလိူတ်ႈၵၢမ်ႇလႄႈ ပေႃးဝႃႈမီးႁွႆးၸဵပ်းမႃးၼႆၸိုင် တေႁဵတ်းႁႂ်ႈလိူတ်ႈဢွၵ်ႇၼမ်ၼၼ်ႉယဝ်ႉၼႆၶႃႈ။ ဢေႃႈၶႃႈ ၼႆႉၵေႃႈတေလႆႈဝႃႈပဵၼ်တၢင်းႁူႉၶႃႈၼေႃႈ ပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼႃႇ။ ၵေႃႈၸိူင်ႉၼင်ႇဝႃႈၶႃႈၼေႃႈ ၽၵ်းမီႇႁေႃႇၼႆႉၼႆႉ ဢမ်ႇမီးၽႂ်လႂ်ၶႃႈၼေႃႈ တီႈဢၼ်ဢမ်ႇႁူႉၸၵ်းၼၼ်ႉၶႃႈၼႃႇ။ ၵွပ်ႈၼၼ်လႄႈ မိူဝ်ႈၼႆႉတႄႉၵေႃႈ ႁဝ်းၶႃႈလႆႈမႃးႁဵၼ်းႁူႉ ႁူႉၸၵ်းမၼ်းယဝ်ႉၶႃႈၼေႃႈ ၽွၼ်းလီမၼ်းပဵၼ်ႁိုဝ်မီးႁိုဝ်ၼႆၶႃႈၼႃႇ။ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇတႆးၾရီးတွမ်ၶႃႈ ၽူႈတႅမ်ႈပဵၼ်ထိူၼ်ႇလိုၵ်ႉၼႆၶႃႈဢေႃႈ။ ၼႆႉၵေႃႈတေလႆႈဝႃႈပဵၼ်ၶေႃႈမုၼ်းလီလီ ဢၼ်လီသူၼ်ၸႂ်ၼႆၶႃႈၼေႃႈ။ ၵေႃႈယိၼ်းၸူမ်းထိုင် ၸဝ်ႈပၢႆးၵမ်ႁဝ်းၼႆၶႃႈၼေႃႈ။ ၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈ။ ယွၼ်းသူးပၼ်ႁႂ်ႈလႆႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈ။